ယႃႇပေႁၵ်ႉ ၵူၼ်းၵေႃႉဢၼ်တူၺ်းယဝ်ႉႁၢင်ႈလီၼၼ်ႉ။ ႁႂ်ႈမေႃႁၵ်ႉ ၵူၼ်းၵေႃႉဢၼ်ႁဵတ်းႁႂ်ႈၸၢတ်ႈပၢၼ်သူ ႁၢင်ႈလီၼၼ်ႉလႄႈ။ ၶေႃႈၵႂၢမ်းၼၼ်ႉ တေၸၢင်ႈလႅၼ်လႆႈယူႇသေတႃႉ ၵူၺ်းၵႃႈ လွင်ႈႁဵတ်းသၢင်ႈၼၼ်ႉတႄႉ တိုၼ်းတေလၢတ်ႈၼႄ လွင်ႈတႄႉမၼ်းယူႇတႃႇသေႇယဝ်ႉ။ ဝႆႉၵႃႈၶၼ် ၵူၼ်းၵေႃႉဢၼ်ႁၵ်ႉမႂ်း၊ ၸွႆႈထႅမ် ၵူၼ်းၵေႃႉဢၼ်လူဝ်ႇမႂ်းလႄႈ ယဝ်ႉၵေႃႈ ပွႆႇဝၢင်းပၼ် ၵူၼ်းၵေႃႉဢၼ်ႁဵတ်းႁၢႆႉမႂ်း၊ ယဝ်ႉၵေႃႈ လိုမ်းပႅတ်ႈ ၵူၼ်းၵေႃႉဢၼ်ပွႆႇပႅတ်ႈမႂ်းၼၼ်ႉလႄႈ။ ယၢမ်းမိူဝ်ႈသူ ၸႂ်လမ်ဢွၵ်ႇတေႃးသႃႉယူႇၼၼ်ႉ ယႃႇပေၽူမ်ႈတုမ်ႉတွပ်ႇၶိုၼ်းလွင်ႈသင်။ ယၢမ်းမိူဝ်ႈသူ သိူဝ်းၸႂ်ယူႇၼၼ်ႉၵေႃႈ ယႃႇပေၽူမ်ႈပၼ်ၶေႃႈမၼ်ႈၵႅၼ်ႇဢီႈသင်။ ယၢမ်းမိူဝ်ႈသူ ၸႂ်လဵၵ်ႉယူႇၼၼ်ႉသမ်ႉ ယႃႇပေၽူမ်ႈတႅပ်းတတ်းလွင်ႈသင်ၼႃႈ။ ၼႂ်းၸၢတ်ႈပၢၼ်ၼႆႉ ဢၼ်လီတွင်းဝႆႉ မီးယူႇသွင်လွင်ႈ။ ၼိုင်ႈ၊ မိူဝ်ႈယူႇႁင်းၵေႃႉလဵဝ်ၼၼ်ႉ ထုၵ်ႇလီၽၢင်ႉသတိတၢင်းဝူၼ်ႉႁဝ်း။ သွင်၊ မိူဝ်ႈယူႇၸွမ်းၵူၼ်းတင်းၼမ်ၼၼ်ႉသမ်ႉ ထုၵ်ႇလီၽၢင်ႉသတိၶေႃႈၵႂၢမ်းႁဝ်းၼၼ်ႉယဝ်ႉ။ မိူဝ်ႈသူပႆႇလၢတ်ႈသင်သေလွင်ႈလွင်ႈၼၼ်ႉ ဝူၼ်ႉဝႆႉဢွၼ်တၢင်းၵွၼ်ႇလႄႈ။ ၶေႃႈၵႂၢမ်းသူၼၼ်ႉ မၼ်းၸၢင်ႈယႃႉလူႉပႅတ်ႈ လွင်ႈမူၼ်ႈသိူဝ်းၵူၼ်းတၢင်ႇၵေႃႉလႆႈဢိူဝ်ႈ။ လွင်ႈဢွင်ႇမၢၼ်ၶိုၼ်ႈယႂ်ႇမႂ်ႇသုင်ၼႆႉ မၼ်းဢမ်ႇၸႂ်ႈၵၢၵ်ႇသေႃး တႃႇတေမူၼ်ႈသိူဝ်း။ လွင်ႈမူၼ်ႈသိူဝ်းၵူၺ်းဢိူဝ်ႈ ပဵၼ်ၵၢၵ်ႇသေႃး တႃႇတေဢွင်ႇမၢၼ်ၶိုၼ်ႈယႂ်ႇမႂ်ႇသုင်။ သင်ဝႃႈသူႁၵ်ႉ ၵၢၼ်ဢၼ်သူတိုၵ်ႉႁဵတ်းယူႇၼႆႉၸိုင် သူတေပဵၼ်ၵူၼ်းဢွင်ႇမၢၼ်ၶိုၼ်ႈယႂ်ႇမႂ်ႇသုင်ယူႇဢိူဝ်ႈ။ လၢတ်ႈတေႃႇၵူၼ်းၵေႃႉဢၼ်ႁဵတ်းႁႂ်ႈသူမီးတၢင်းသိူဝ်းၼၼ်ႉလႄႈ။ ၵူၺ်းၵႃႈ ယႃႇပေလိုမ်းလၢတ်ႈတေႃႇ ၵူၼ်းၵေႃႉဢၼ်မူၼ်ႈသိူဝ်း ၽွင်းမိူဝ်ႈလႆႈလၢတ်ႈတေႃႇသူၼၼ်ႉၼႃႈ။ မၢၵ်ႇႁူဝ်ၸႂ်ႁၢင်ႈလီၼိုင်ႈလုၵ်ႈၼႆႉ ၶႅမ်ႉလီလိူဝ်သေ ၼႃႈတႃႁၢင်ႈလီႁဵင်ၼၢႆးၵွၼ်ႇယဝ်ႉ။ ၵွပ်ႈၼၼ် လိူၵ်ႈဢဝ်ၵူၼ်းၵေႃႉဢၼ် မီးမၢၵ်ႇႁူဝ်ၸႂ်ႁၢင်ႈလီ လိူဝ်သေၼႃႈႁၢင်ႈလီၼၼ်ႉလႄႈ။